မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 22 ၶႃႈ လိူၼ်ထူၼ်ႈ 3 ၶႃႈ 2025။ တႃႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းၶွင်ႇသီႇယဝ်ႉၶိုၼ်းၸိုင်ႈတႆး ၸွမ်ႁၢၼ်ၶိူဝ်းငိုၼ်း လႆႈလူင်းႁူပ်ႉထူပ်း ပေႃႈမႄႈၵူၼ်းမိူင်းထႅင်ႈ တီႈဝဵင်းၼမ်ႉၸၢင်။ ႁူဝ်ၶေႃႈၶၢဝ်ႇထီႉသွင် ပီႈၼွင်ႉၵူၼ်းမိူင်းတႆး ဢၼ်ယူႇဝႆႉတီႈဝဵင်းလူင်လႃႈသဵဝ်ႈ ဢွၵ်ႇမႃးသၢၼ်ၶတ်းမိူင်းၶႄႇ ဢမ်ႇၶႂ်ႈပၼ်တပ်ႉသိုၵ်းၶႄႇၵူဝ်းၵၢင်ႉ ထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ။ ႁူဝ်ၶေႃႈၶၢဝ်ႇထီႉသၢမ် လွင်ႈၽွမ်ႉႁူမ်ႈတႆးႁဝ်း တေပဵၼ်မႃးလႆႈသင် ပေႃႈမႄႈၵူၼ်းမိူင်း ဢွၼ်ၵၼ်တိုၵ်းသူၼ်း လႄႈ ၶတ်းၸႂ် ႁႂ်ႈသွင်တပ်ႉသိုၵ်း သၢမ်တပ်ႉသိုၵ်း သီႇတပ်ႉသိုၵ်း ၽွမ်ႉႁူမ်ႈၵၼ် ၵေႃႈတေပဵၼ်မႃးလႆႈၶႃႈ။ သင်ႁဝ်းၶႃႈ ပေႃႈမႄႈၵူၼ်းမိူင်း ဢွၼ်ၵၼ်တိုၵ်းသူၼ်း လႄႈ ပၼ်ႁႅင်း ဝၼ်းလဵဝ်သွင်ဝၼ်း ႁဝ်းၶႃႈဝူၼ်ႉဝႃႈ ပဵၼ်ၵႂႃႇဢမ်ႇလႆႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ႁဝ်းၶႃႈထုၵ်ႇလီလႆႈ ဢွၼ်ၵၼ်ဢွၵ်ႇမႃးလၢတ်ႈ ဢွၵ်ႇမႃးတိုၵ်းသူၼ်း ၵူႈၵေႃႉၵူႈၵူၼ်း ပီႈၼွင်ႉတႆးႁဝ်းၶႃႈ မီးၼႃႈတီႈပုၼ်ႈၽွၼ်း ထုၵ်ႇလီဢွၵ်ႇမႃးတိုၵ်းသူၼ်း ႁႂ်ႈတပ်ႉသိုၵ်းတႆးႁဝ်းၶႃႈ ဢၼ်မီးဝႆႉယူႇ သီႇတပ်ႉသိုၵ်း လႄႈ သီႇတပ်ႉၸုမ်းၼၼ်ႉ ႁႂ်ႈၽွမ်ႉႁူမ်ႈၵၼ် ႁႂ်ႈလႆႈၶႃႈ ပီႈၼွင်ႉၶႃႈ။ ဢေႃႈၼေႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းၶွင်ႇသီႇယဝ်ႉၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တိုၵ်ႉမီးဝႆႉယူႇတီႈဝဵင်းၼမ်ႉၸၢင် ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် တပ်ႉသိုၵ်းၶွင်ႇသီႇယဝ်ႉၶိုၼ်းၸိုင်ႈတႆး လႆႈလူင်းပိုၼ်ႉတီႈဝၢၼ်ႈၵုင်းမူင်ႇၶႃႈ ပီႈၼွင်ႉၶႃႈ ဢိူင်ႇဝၢၼ်ႈၼွင် ၸႄႈဝဵင်းၼမ်ႉၸၢင် ႁူပ်ႉထူပ်းပေႃႈမႄႈၵူၼ်းမိူင်း လၢတ်ႈၵဵဝ်ႇၵပ်းလူၺ်ႈလွင်ႈၽႃႇသႃႇ လႄႈ လိၵ်ႈလၢႆး ၽိင်ႈငႄႈၽိင်ႈထုင်းၶႃႈ ပီႈၼွင်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၵႃႉၶၢႆပၢႆးမၢၵ်ႈမီး လႄႈ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်လုၵ်ႉၽိုၼ်ႉၶွင်တပ်ႉသိုၵ်းၶွင်ႇသီႇယဝ်ႉၶိုၼ်းၸိုင်ႈတႆး တီႈဢၼ်ၵေႃႇတင်ႈမႃး ၶၢဝ်းတၢင်း 60 ပီပၢႆၶႃႈ ပီႈၼွင်ႉၶႃႈ။ ၶွင်တပ်ႉသိုၵ်းၶွင်ႇသီႇယဝ်ႉၶိုၼ်းၸိုင်ႈတႆးၼၼ်ႉ ႁဝ်းၶႃႈတေလႆႈႁၼ်ဝႃႈ လႆႈၵေႃႇတင်ႈမႃး ၶၢဝ်းတၢင်း 60 ပီပၢႆ လႆႈဢဝ်ၼႃႈဢူၵ်းႁဵတ်းတမ်ႇတိူင်းသေလႄႈ ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်း ၵႂႃႇၼႂ်းပိုၼ်ႉတီႈၵုမ်းၵမ် ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းဝႃႈ တပ်ႉသိုၵ်းၶွင်ႇသီႇယဝ်ႉၶိုၼ်းၸိုင်ႈတႆး ၵိၼ်ၶဝ်ႈတႆး ႁဵတ်းၵၢၼ်ပၼ်ပေႃႈမႄႈၵူၼ်းမိူင်းတႆး။ ဝၼ်းမိူဝ်ႈၼႆႉၵေႃႈ လူင်းၼႂ်းမိူင်းသလွႆး ၸိုင်ႈတႆးပွတ်းၸၢၼ်း လၢႆဢွင်ႈတီႈၶႃႈ ပီႈၼွင်ႉၶႃႈ။ မၼ်းပဵၼ်တီႈဝဵင်းၶူဝ်လမ် ၼမ်ႉၸၢင် ဝၼ်းမိူဝ်ႈၼႆႉၵေႃႈ လႆႈလူင်းပိုၼ်ႉတီႈ တီႈဝဵင်းၼမ်ႉၸၢင်ထႅင်ႈၶႃႈ ပီႈၼွင်ႉၶႃႈ။ တီႈဝၢၼ်ႈၵုင်းမူင်ႇ ပၼ်တၢင်းႁူႉ ပေႃႈမႄႈၵူၼ်းမိူင်း ဢွၼ်ၵၼ်မႃးႁပ်ႉတွၼ်ႈ တင်းၼမ်ယဝ်ႉၵေႃႈ တင်းလၢႆ ၸွမ်ႁၢၼ်ၶိူဝ်းငိုၼ်း လႄႈ ၸဝ်ႈၼႃႈတီႈ ၽၢႆႇဢုပ်ႉပိူင်ႇၶွင်တပ်ႉသိုၵ်းၶွင်ႇသီႇယဝ်ႉၶိုၼ်းၸိုင်ႈတႆး လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ၵႂၢမ်းႁူႉတီႈပေႃႈမႄႈၵူၼ်းမိူင်းၵႂႃႇ ၵဵဝ်ႇၵပ်းလူၺ်ႈလွင်ႈၽွမ်ႉႁူမ်ႈ လႄႈ လွင်ႈၶဝ်ႈႁႃၵၼ် တပ်ႉသိုၵ်းလႄႈၵူၼ်းမိူင်း ၵူၼ်းမိူင်းလႄႈတပ်ႉသိုၵ်း ယႃႇပေႁႂ်ႈလႆႈၵူဝ်ၵၼ် ယွၼ်ႉဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁဵတ်းၵၢၼ်တႃႇပေႃႈမႄႈၵူၼ်းမိူင်းတႆး ၼင်ႇႁိုဝ်မိူင်းတႆးႁဝ်းၶႃႈ ပေႃးတေၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ် ၼင်ႇႁိုဝ်လုၵ်ႈလၢၼ်ဝၼ်းမိူဝ်းၼႃႈ တေလႆႈယူႇၵတ်းယဵၼ် လႄႈ လွတ်ႈၽေးၶဵၼ် လုၵ်ႈလၢၼ်ႁဝ်းၶႃႈ ၵိူတ်ႇမႃးဝၼ်းမိူဝ်းၼႃႈ ႁႂ်ႈလႆႈယူႇၵတ်းယဵၼ် ႁႂ်ႈလႆႈမီးဝၢၼ်ႈမီးမိူင်း ယႃႇႁႂ်ႈလႆႈၽၢၼ်ဝၢၼ်ႈၽၢၼ်မိူင်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉ မီးၼႃႈတီႈပုၼ်ႈၽွၼ်း တႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်း တႃႇတေတိုၵ်းလိုပ်ႈၽူႈၶဵၼ် ၵႅတ်ႇၶႄမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၸွမ်ႁၢၼ်ၶိူဝ်းငိုၼ်း လႆႈလူင်းႁူပ်ႉထူပ်း ပေႃႈမႄႈၵူၼ်းမိူင်းထႅင်ႈ တီႈဢိူင်ႇဝၢၼ်ႈၼွင် ၸႄႈဝဵင်းၼမ်ႉၸၢင် ဝၢၼ်ႈၵုင်းမူင်ႇ။ သိုပ်ႇသေၼႃႈ ပီႈၼွင်ႉၶႃႈ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ မိူဝ်ႈဝႃးၼႆႉ ဝၼ်းထီႉ 21 လိူၼ်ထူၼ်ႈ 3 2025 တေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉဢၼ်ယူႇဝႆႉတီႈဝဵင်းလူင်လႃႈသဵဝ်ႈ မိူင်းသၼ်လွႆၸိုင်ႈတႆးပွတ်းႁွင်ႇ ၼႃႈတီႈၵုမ်းၵမ်တပ်ႉသိုၵ်းၶႄႇၵူဝ်းၵၢင်ႉၼၼ်ႉ ဢွၵ်ႇမႃးသၢၼ်ၶတ်းမိူင်းၶႄႇၽႅၼ်ႇလိၼ်ယႂ်ႇ။ ယွၼ်ႉဝႃႈ မိူင်းၶႄႇၽႅၼ်ႇလိၼ်ယႂ်ႇၼၼ်ႉ လုၵ်ႉယွၼ်းႁႂ်ႈတပ်ႉသိုၵ်းၶႄႇၵူဝ်းၵၢင်ႉ ၽွၼ်လင်လႄႈ ထွႆထွၼ်သိုၵ်းဢွၵ်ႇဝဵင်းလူင်လႃႈသဵဝ်ႈ ပွၵ်ႈမိူဝ်းၶိုၼ်းတီႈဝဵင်းလဝ်ႉၵႆႇ လႄႈ ၼႃႈတီႈၵုမ်းၵမ်။ ၵွပ်ႈၼၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢမ်ႇၶႂ်ႈႁၼ်ၸုမ်းသိုၵ်းၶႄႇၵူဝ်းၵၢင်ႉ ထွႆထွၼ်သိုၵ်းဢွၵ်ႇပိုၼ်ႉတီႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၶဝ်ဢမ်ႇလႆႈၸႂ်သိုၵ်းမၢၼ်ႈ ၵႃႈတေၶဝ်ႈမႃးဢုပ်ႉပိူင်ႇၶိုၼ်း တီႈဝဵင်းလူင်လႃႈသဵဝ်ႈ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း တီႈဝဵင်းလူင်လႃႈသဵဝ်ႈ မိူဝ်ႈဝႃးဢွၵ်ႇမႃးသၢၼ်ၶတ်းၶႃႈ ပီႈၼွင်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈမိူင်းၶႄႇ တူၵ်းယွၼ်းတပ်ႉသိုၵ်းၶႄႇၵူဝ်းၵၢင်ႉ ႁႂ်ႈႁူၼ်လင်လႄႈ ထွႆထွၼ်သိုၵ်းဢွၵ်ႇပိုၼ်ႉတီႈ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ၵမ်ႉထႅမ်လႄႈ ပၼ်ႁႅင်း ႁႂ်ႈတပ်ႉသိုၵ်းၶႄႇၵူဝ်းၵၢင်ႉ သိုပ်ႇယူႇၵႂႃႇၼႂ်းဝဵင်းလူင်လႃႈသဵဝ်ႈၵႂႃႇထႅင်ႈ ယႃႇပေထွႆထွၼ်သိုၵ်းဢွၵ်ႇပိုၼ်ႉတီႈ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၸုမ်းသိုၵ်းၶႄႇၵူဝ်းၵၢင်ႉ တေယူႇႁႃႉ ဢမ်ႇၼၼ် တေထွႆထွၼ်သိုၵ်းဢွၵ်ႇပိုၼ်ႉတီႈ ပႆႇမီးၽႂ်ႁူႉလႆႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်းၼႃႈၼၼ်ႉ ၸုမ်းသိုၵ်းၶႄႇၵူဝ်းၵၢင်ႉ ၸွင်ႇသမ်ႉတေႁူၼ်လင် ဢွၵ်ႇၵႂႃႇဝဵင်းလႃႈသဵဝ်ႈ ဢမ်ႇၼၼ် ၸုမ်းသိုၵ်းၶႄႇၵူဝ်းၵၢင်ႉ တေယူႇၵႂႃႇထႅင်ႈ ပီယၢဝ်းၶၢဝ်းႁိုင် တေႃႇထိုင်လႂ် ၵေႃႈပႆႇလၢမ်းလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပေႃးၶႃႈလႆႈမႃးတူၺ်းငဝ်းလၢႆးၼႂ်းပိုၼ်ႉတီႈတႄႉၵေႃႈ ၶႃႈမိူၼ်ၼင်ႇၽူႈဢၢၼ်ႇၶၢဝ်ႇ ဢမ်ႇၼၼ် ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းတႄႉ ဝူၼ်ႉဝႃႈ ဝၼ်းမိူဝ်ႈၼႆႉ 50-50 ၶိုင်ႈတေႃႇၶိုင်ႈၶႃႈ ပီႈၼွင်ႉၶႃႈ။ တပ်ႉသိုၵ်းၶႄႇၵူဝ်းၵၢင်ႉ တေၸၢင်ႈႁူၼ်လင် သင်မိူင်းၶႄႇၼၼ်ႉ တူၵ်းယွၼ်းတႄႉတႄႉဝႃႈဝႃႈ ဢမ်ႇၼၼ် ၸုမ်းသိုၵ်းၶႄႇၵူဝ်းၵၢင်ႉ တေဢမ်ႇသႂ်ႇၸႂ် ဢမ်ႇသူၼ်ၸႂ်လွင်ႈမိူင်းၶႄႇတူၵ်းယွၼ်းသေလႄႈ ယူႇသဝ်းၵႂႃႇထႅင်ႈ တီႈဝဵင်းလူင်လႃႈသဵဝ်ႈ။ ႁဝ်းၶႃႈ ပိုတ်ႇသိုပ်ႇတူၺ်း ငဝ်းလၢႆးၵႂႃႇၸွမ်းၵၼ်ၶႃႈ ပီႈၼွင်ႉၶႃႈ။ လွင်ႈတၢင်း တေပဵၼ်မႃးၸိူင်ႉႁိုဝ် တီႈဝဵင်းလူင်လႃႈသဵဝ်ႈ သင်ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈႁူၼ်လင် ဢွၵ်ႇၵႂႃႇဝဵင်းလူင်လႃႈသဵဝ်ႈၼၼ်ႉ ပွင်ႇဝႃႈ သိုၵ်းလွႆ TNLA လႄႈ ၸုမ်းသိုၵ်း PDF ၶဝ် ၸၢင်ႈတေသုမ်းမိူင်းသၼ်လွႆၸိုင်ႈတႆးပွတ်းႁွင်ႇၶိုၼ်း ဢမ်ႇႁၢင်ႉၶႃႈ ပီႈၼွင်ႉၶႃႈ။ ယွၼ်ႉသိုၵ်းမၢၼ်ႈၶဝ် တေမႃးၸူႉသိုၵ်း တီႈဝဵင်းလူင်လႃႈသဵဝ်ႈ တေမႃးၶွၼ်ႈတုမ်လႄႈ ၶွၼ်ႈႁႅင်းၵၼ်ဝႆႉ တီႈဝဵင်းလူင်လႃႈသဵဝ်ႈ တႃႇတေၶဝ်ႈလေႃႇတိုၵ်းၼူတ်ႈသိုၵ်းလွႆ TNLA။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ လႆႈႁၼ်ယဝ်ႉဝႃႈ သိုၵ်းမၢၼ်ႈၶဝ် ၶတ်းၸႂ်ၶႃႈ တႃႇတေၶဝ်ႈတိုၵ်းႁူပ်ႉသိမ်းဢဝ်ၶိုၼ်း မိူင်းသၼ်လွႆၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉၶႃႈ။ ဢဝ်ၶႃႈ ၸင်ႇၼႆၶႃႈ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသၢမ် လွင်ႈၽွမ်ႉႁူမ်ႈၶွင်တပ်ႉသိုၵ်းတႆး လႄႈ ႁဵတ်းသင်မိူင်းတႆးႁဝ်းၶႃႈ ဢမ်ႇလႆႈၶိုၼ်း ၶၢဝ်းတၢင်းလုၵ်ႉၽိုၼ်ႉ 60 70 ပီ 80 ပီၵေႃႈဝႃႈၶႃႈ ပီႈၼွင်ႉၶႃႈ။ လွင်ႈၼိုင်ႈလွင်ႈယႂ်ႇ ဢၼ်ႁဝ်းၶႃႈဢမ်ႇလႆႈၶိုၼ်းမိူင်းတႆး သေဢမ်ႇၵႃး တေသုမ်းပႃးမိူင်းတႆးထႅင်ႈၵေႃႈ ယွၼ်ႉႁဝ်းၶႃႈဢမ်ႇၽွမ်ႉႁူမ်ႈၵၼ် တပ်ႉသိုၵ်းႁဝ်းၶႃႈ တႅၵ်ႇယႅၵ်ႈၵၼ် ဢွၵ်ႇပဵၼ်ၽၢႆႇပဵၼ်ၽၢင်ႇ ၸုမ်းၼၼ်ႉၸုမ်းၼႆႉ ၶူဝ်းၶဵဝ်ၶူဝ်းလၢႆး တႆးလႅင်မိူင်းလႃး ႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်။ လွင်ႈၽွမ်ႉႁူမ်ႈၼၼ်ႉ တေလႆႈဝႃႈပဵၼ်လွင်ႈယႂ်ႇတႄႉတႄႉၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်း ဝႃႈတေပဵၼ်ဝၢၼ်ႈလႂ်မိူင်းလႂ် ၸုမ်းလႂ် လွင်ႈၽွမ်ႉႁူမ်ႈၼၼ်ႉ တေလႆႈမႃးဢွၼ်တၢင်း လႄႈ တေလႆႈၽွမ်ႉႁူမ်ႈၵၼ် တႃႇတေလိုပ်ႈတိုၵ်းၽူႈၶဵၼ် ဢွၵ်ႇဝၢၼ်ႈဢွၵ်ႇမိူင်း တႃႇတေမီးႁႅင်းသိုၵ်းဢၼ်ယႂ်ႇလူင် တႃႇတေလိုပ်ႈတိုၵ်းၽူႈၶဵၼ်ၶႂၢၵ်ႈမိူင်း ၼင်ႇႁိုဝ်တေဢဝ်ဢွင်ႇပေႉၽူႈၶဵၼ်လႆႈၼၼ်ႉ လွင်ႈၽွမ်ႉႁူမ်ႈႁဝ်းၶႃႈ ထုၵ်ႇလီလႆႈမီးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် တီႈဢၼ်တႆးႁဝ်းၶႃႈ ဢမ်ႇလႆႈဝၢၼ်ႈလႆႈမိူင်း ဢမ်ႇလႆႈမိူင်းၵွၼ်းၶေႃ တိုၵ်းမၢၼ်ႈၵေႃႈ ဢမ်ႇဢဝ်ဢွင်ႇပေႉသိုၵ်းမၢၼ်ႈလႆႈၼၼ်ႉ ယွၼ်ႉဝႃႈ တႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ႁႅင်းသိုၵ်းၵေႃႈ ဢမ်ႇၼမ်ၶႃႈ ပီႈၼွင်ႉၶႃႈ။ ထႅင်ႈလွင်ႈၼိုင်ႈ မိူဝ်ႈပူၼ်ႉမႃး ႁဝ်းၶႃႈ တေလႆႈႁၼ်ဝႃႈ တႆးႁဝ်းၶႃႈ ၵုမ်ႇသႄႉၼႄးၵၼ်ၵူၺ်း သႄႉၼႄးၵၼ်ၵႂႃႇ သႄႉၼႄးၵၼ်မႃး ၸုမ်းၼၼ်ႉၸုမ်းၼႆႉ ၵဝ်ၵျႃႉမႂ်းၶႅၼ်ႇ ၸုမ်းၼႆႉၵျႃႉ ၸုမ်းၼႆႉၶႅၼ်ႇ။ ပေႃးၶႃႈတေမႃးတူၺ်းတႄႉတႄႉ ဝၼ်းမိူဝ်ႈၼႆႉ ဢမ်ႇမီးၽႂ်တႃႇတေဢဝ်ဝၢၼ်ႈမိူင်းလႆႈၶႃႈ ပီႈၼွင်ႉၶႃႈ။ ၶူဝ်းလၢႆးၸုမ်းလဵဝ်ၵူၺ်းၵေႃႈ ဢဝ်ဝၢၼ်ႈမိူင်းဢမ်ႇလႆႈၶႃႈ ပီႈၼွင်ႉၶႃႈ။ ၶူဝ်းၶဵဝ်ၸုမ်းလဵဝ်ၵူၺ်း လိုပ်ႈတိုၵ်းပႅတ်ႈၶူဝ်းလၢႆး ၶူဝ်းလၢႆးဢမ်ႇမီးယဝ်ႉၵေႃႈ ၶူဝ်းၶဵဝ်ၵေႃႈ တိုၼ်းဢမ်ႇလႆႈမိူင်းတႆး။ ၵွပ်ႈၼၼ် ဝၼ်းမိူဝ်ႈၼႆႉၶႃႈ ပီႈၼွင်ႉတႆးႁဝ်းၶႃႈ မူၼ်ႉၼႄး လွင်ႈပူၼ်ႉမႃးၵေႃႈ ပွႆႇႁႂ်ႈမၼ်းပူၼ်ႉၵႂႃႇ။ ပေႃးၶႃႈတေသိုပ်ႇသႄႉၼႄးၵၼ်ၵႂႃႇထႅင်ႈ သိုၵ်းတႆးႁဝ်းၶႃႈ တိုၵ်းၵၼ်ထႅင်ႈ ၵေႃႈတေပဵၼ်လွင်ႈယုမ်ႇယွမ်း ၶွင်ပီႈၼွင်ႉတႆး။ ၵူၼ်းတီႈတၢႆၵေႃႈ ပဵၼ်လုၵ်ႈလၢၼ် ပေႃႈမႄႈၵူၼ်းမိူင်းတႆး။ တႆးႁဝ်းၶႃႈ ဢမ်ႇလႆႈၼမ်ႉတွၼ်းၽွၼ်းလီသင် လွင်ႈဢၼ်သိုၵ်းတႆးႁဝ်းၶႃႈ ၽိတ်းမေႃးလႄႈ ပေႃႉထုပ်ႉ လႄႈ တိုၵ်းတေႃးၵၼ်။ သင်ႁဝ်းၶႃႈ ႁူမ်ႈၵၼ် ဢွၼ်ၵၼ်မႃးတိုၵ်းသူၼ်းၵူႈဝၼ်း ပၼ်ႁႅင်းတပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈၵၼ် ဢၼ်ၼႆႉ ၶႃႈႁၼ်ဝႃႈ ပဵၼ်တိူဝ်ႉတၢင်းလီ။ တပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈၵၼ် ပီႈၼွင်ႉတႆးႁဝ်းၵေႃႈ သမ်ႉတေၽွမ်ႉႁူမ်ႈၵၼ်ထႅင်ႈ။ ၵူၼ်းမႄႈၵူၼ်းမိူင်းလႄႈ လုၵ်ႈလၢၼ်ၵူၼ်းမိူင်းတႆးၵေႃႈ တေၶႂ်ႈၶဝ်ႈႁပ်ႉထၢမ်းၵၢၼ်သိုၵ်း ယွၼ်ႉဝႃႈ ႁၢင်ႈႁႅၼ်းသိုၵ်း တႃႇဝႆႉလိုပ်ႈတိုၵ်းၽူႈၶဵၼ် ဢမ်ႇၸႂ်ႈတိုၵ်းတႆးတေႃႇတႆး။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ လွင်ႈယုပ်ႈယွမ်းၶွင်တပ်ႉသိုၵ်းတႆးႁဝ်းၶႃႈၼၼ်ႉ ယွၼ်ႉဝႃႈ ဢမ်ႇၽွမ်ႉႁူမ်ႈၵၼ်။ ၵူၼ်းမိူင်းၵေႃႈ ဢမ်ႇၶႂ်ႈႁဵတ်းသိုၵ်းၶႃႈ ယွၼ်ႉဢမ်ႇၶႂ်ႈတိုၵ်း ပၢင်တိုၵ်းတႆးတေႃႇတႆး ၽႂ်တၢႆၵေႃႈပဵၼ်တႆး ပဵၼ်ဝႆႉၸိူင်ႉၼႆၶႃႈ။ ယၢမ်းၽွင်းမိူဝ်ႈလဵဝ် သင်ႁဝ်းၶႃႈ တပ်ႉသိုၵ်းတႆး ၵူႈမူႇၵူႈၸုမ်း ထုၵ်ႇလီလႆႈၽွမ်ႉႁူမ်ႈၵၼ် ပေႃႈမႄႈၵူၼ်းမိူင်းၵေႃႈ တေပွင်ႇၸႂ်ဝႃႈ တပ်ႉသိုၵ်းတႆးႁဝ်းၶႃႈၼၼ်ႉ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း တႃႇတိုၵ်းၽူႈၶဵၼ်လႄႈ တိုၵ်းဢဝ်ဝၢၼ်ႈဢဝ်မိူင်းၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ထုၵ်ႇလီလႆႈဝူၼ်ႉ ႁႂ်ႈၽႂ်းႁႂ်ႈဝႆး ပိူၼ်ႈပေႃးၽွမ်ႉႁူမ်ႈၵၼ် သဵင်ႈမူတ်းယဝ်ႉၶႃႈ ပီႈၼွင်ႉၶႃႈ။ ၵိုတ်းတႆးႁဝ်းၶႃႈ ၵူၺ်းသင်ႁဝ်းၶႃႈ ၽွမ်ႉႁူမ်ႈၵၼ်လႆႈၼၼ်ႉ ပွင်ႇဝႃႈႁဝ်းၶႃႈ ၺၢမ်ႉတႄႉတႄႉၶႃႈ။ ယွၼ်ႉဝႃႈ ပီႈၼွင်ႉယၢင်း ပီႈၼွင်ႉၶျၢင်း ပီႈၼွင်ႉၶၢင် ပီႈၼွင်ႉဢူၺ်းလီပွတ်းႁွင်ႇ ၽႂ်ၵေႃႈၽွမ်ႉႁူမ်ႈၵၼ် ႁဵတ်းသင်လႄႈ တႆးႁဝ်းၶႃႈ သမ်ႉဢမ်ႇၽွမ်ႉႁူမ်ႈၵၼ်လႆႈ။ ဢၼ်ၼႆႉ ထုၵ်ႇလီလႆႈမူၼ်ႉမႄး ထုၵ်ႇလီလႆႈၶဵဝ်ႈယွမ်း မႃႇၼႃႉ တေႃးသႃႉ လွင်ႈဢၼ်ၶႂ်ႈဝႃႈ ၽႂ်ၵျႃႉ ၽႂ်ၶႅၼ်ႇ။ ပေႃးၶႃႈတေဝူၼ်ႉ မိူဝ်ႈၼင်ႇမိူဝ်ႈပူၼ်ႉမႃး လွင်ႈဝႃႈ ၸုမ်းၼၼ်ႉၵျႃႉ ၸုမ်းၼႆႉၶႅၼ်ႇ ၵေႃႈ မႄႈၵူၼ်းမိူင်း ဢမ်ႇလႆႈၽွၼ်းလီသင်။ တပ်ႉသိုၵ်းတႆးႁဝ်းၶႃႈၵေႃႈ မိူၼ်ၵၼ် ၵဵပ်းသိုၵ်းၵေႃႈ ယၢပ်ႇၶႃႈ။ ဝၼ်းမိူဝ်ႈၼႆႉ ယွၼ်ႉၽႂ်ဢမ်ႇၶႂ်ႈႁဵတ်းသိုၵ်း ယွၼ်ႉဢမ်ႇၶႂ်ႈတိုၵ်းတႆးတေႃႇတႆး ထုၵ်ႇလီလႆႈမူၼ်ႉမႄး လွင်ႈသႄႉသွမ်းၵၼ် ထုၵ်ႇလီလႆႈၵိုတ်းလိုဝ်ႈၶႃႈ ပီႈၼွင်ႉၶႃႈ။ သင်ႁဝ်းၶႃႈ ၵိုတ်းလိုဝ်ႈပႅတ်ႈ လွင်ႈသႄႉသွမ်းလႄႈ သႄႉၼႄးၵၼ် ဢွၼ်ၵၼ်မႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ႁူမ်ႈႁႅင်းႁူမ်ႈၸႂ် ပၼ်ႁႅင်းတပ်ႉသိုၵ်းတႆးႁဝ်းၶႃႈ ႁႂ်ႈၽွမ်ႉႁူမ်ႈၵၼ် ႁႂ်ႈလႆႈၶႃႈ ပီႈၼွင်ႉၶႃႈ။ တိုၵ်းသူၼ်းဝၼ်းလဵဝ်ၵူၺ်းဢမ်ႇလႆႈ ထုၵ်ႇလီလႆႈတိုၵ်းသူၼ်းၵႂႃႇထႅင်ႈ ပီယၢဝ်းၶၢဝ်းႁိုင် ထုၵ်ႇလီလႆႈတိုၵ်းသူၼ်းၵၼ်ၼမ်ၶိုၼ်ႈၶႃႈ။ ဢမ်ႇၸႂ်ႈၵေႃႉလႂ်ၵေႃႉၼိုင်ႈ ဢွၵ်ႇမႃးတိုၵ်းသူၼ်းၵူၺ်း။ ပေႃႈမႄႈၵူၼ်းမိူင်းၶႃႈ ပီႈၼွင်ႉတႆး ၵူႈၵေႃႉၵူႈၵူၼ်း မီးၼႃႈတီႈပုၼ်ႈၽွၼ်း တီႈထုၵ်ႇလႆႈတုၵ်းယွၼ်းတပ်ႉသိုၵ်း ႁႂ်ႈၽွမ်ႉႁူမ်ႈၵၼ်။ မိူၼ်ၼင်ႇ သင်ႇၶႃႇၸဝ်ႈလႄႈ ပေႃႈမႄႈၵူၼ်းမိူင်းတႆး ၶႂ်ႈႁၼ်တပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈၵၼ် ဝၼ်းမိူဝ်းၼႃႈမႃးၵေႃႈ တေလႆႈႁၼ်ၶႃႈ။ သင်ႁဝ်းၶႃႈ ၵိုတ်းလိုဝ်ႈလွင်ႈသႄႉၼႄးၵၼ်သေလႄႈ ဢွၵ်ႇမႃးတိုၵ်းသူၼ်းပၼ်ႁႅင်း ႁႂ်ႈမီးလွင်ႈၽွမ်ႉႁူမ်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၶႂ်ႈၽၢၵ်ႇဝႆႉ လွင်ႈၽွမ်ႉႁူမ်ႈတႆး တေပဵၼ်မႃးလႆႈၼၼ်ႉ ယူႇတီႈပီႈၼွင်ႉတႆးႁဝ်းၶႃႈ ထုၵ်ႇလီလႆႈဢွၵ်ႇမႃးတိုၵ်းသူၼ်း ႁႂ်ႈတပ်ႉသိုၵ်းတႆးၽွမ်ႉႁူမ်ႈၵၼ်။ တပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈၵၼ် လီၵႂႃႇ တပ်ႉသိုၵ်းတႆးႁဝ်းၶႃႈ ပိုတ်းယိုဝ်းၵၼ်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ပဵၼ်လွင်ႈၽွမ်ႉႁူမ်ႈတႆး ၸၢၵ်ႈတေပဵၼ်မႃးလႆႈ သင်ႁဝ်းၶႃႈ ၽွမ်ႉႁူမ်ႈၵၼ် သင်ႁဝ်းၶႃႈ ဢွၵ်ႇမႃးတိုၵ်းသူၼ်း ပၼ်ႁႅင်းၵူႈဝၼ်းၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။